မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈပိုၼ်း ႁူင်းလိုဝ်ႈသဝ်း ၸိုဝ်ႈသဵင်ယႂ်ႇ တႃႇတႃႇထေႇဝီႇ ဢၼ်ထုၵ်ႇၺႃးၾႆးမႆႈၵႂႃႇ မိူဝ်ႈဝၼ်းထီႉ 23 ၼၼ်ႉၼႆၶႃႈဢေႃႈ။ ႁူင်းလိုဝ်ႈသဝ်း တႃႇတႃႇထေႇဝီႇၼႆႉ ပဵၼ်ႁူင်းလိုဝ်ႈသဝ်းႁၢင်ႈလီ ၵိုၵ်းဝဵင်းၵဵင်းမႂ်ႇ ပဵၼ်ႁူင်းလိုဝ်ႈသဝ်းၸၼ်ႉႁႃႈလၢဝ် ဝႃႈၼင်ႇၼႆ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ 2 မူင်း လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈ ႁူင်းလိုဝ်ႈသဝ်းၼႆႉၼႆၶႃႈ။ ႁူင်းလိုဝ်ႈသဝ်းဢၼ်ၼႆႉၼႆႉ ဢဝ်မႆႉႁဵတ်းၵမ်ႈၼမ်လႄႈ ၵွပ်ႈၼၼ်လႄႈ ၾႆးလုၵ်ႉမႆႈၼင်ႇႁၢဝ်ႈႁႅင်းသေ မီးလွင်ႈလူႉသုမ်းတင်းၼမ်။ လွင်ႈႁူဝ်ယွႆႈ လွင်ႈလူႉသုမ်းမီးၵႃႈႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇၸၢင်ႈၼပ်ႉလႆႈ။ လွင်ႈတၢင်းဢၼ်ႁဵတ်းႁႂ်ႈၾႆးမႆႈပွၵ်ႈၵမ်းၼႆႉၵေႃႈ ဢမ်ႇပႆႇၸၢင်ႈႁူႉလွင်ႈတၢင်းမၼ်း ၼင်ႇတႅတ်ႈတႅတ်ႈလႅင်းလႅင်းၼႆၶႃႈ။ လွင်ႈမၢတ်ႇၸဵပ်းလႄႈလူႉသဵင်ႈတႄႉၵေႃႈ ဢမ်ႇမီး ဝႃႈၼင်ႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ဢသိုၵ်ႈဢပိုၼ်း ႁူင်းလိုဝ်ႈသဝ်းၼႆႉဢိတ်းၼိုင်ႈၶႃႈ။ မိူဝ်ႈၽွင်းပီ ပုတ်ႉထသၵ်ႉၵရၢတ်ႈ 2545 ဢမ်ႇၼၼ်ၵေႃႈ မိူဝ်ႈ 23 ပီတီႈပူၼ်ႉမႃးၼၼ်ႉ ႁူင်းလိုဝ်ႈသဝ်း တႃႇတႃႇထေႇဝီႇ ၵဵင်းမႂ်ႇ ပိုတ်ႇတူဝ်ပဵၼ်တၢင်းၵၢၼ်ယိုင်ႈယႂ်ႇ ပဵၼ်ရီႇသွတ်ႉလႄႈ ႁူင်းလိုဝ်ႈသဝ်းၶိုၵ်ႉၶႅမ်ႉ။ ပိုၼ်ႉတီႈတၢင်းၵႂၢင်ႈမီး 150 ႁႆႈ မီးတီႈသဵၼ်ႈတၢင်းသၼ်ၵမ်ႇပႅင်း ၵဵင်းမႂ်ႇၼႆၶႃႈ။ ၽူႈၵေႃႇတင်ႈၸဝ်ႈၶွင်ၵေႃႉဢွၼ်တၢင်းသုတ်းတႄႉၵေႃႈ ၸိုဝ်ႈႁွင်ႉဝႃႈ သူႇၸဵတ်ႇ သူႇဝၼ်းမူင်းၶူၼ်း ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး မိူင်းထႆးပွတ်းတွၼ်ႈတႂ်ႈ။ မၼ်းၸၢႆးၼႆႉ တေလႆႈဝႃႈ သူင်ၵဵဝ်ႇၶူဝ်းၵဝ်ႇၵႄႇၵိုၵ်းပိုၼ်းလႄႈ သၽႃႇဝတၢင်းႁၢင်ႈလီ မိူင်းထႆးတွၼ်ႈၼိူဝ် တႄႉတႄႉဝႃႈဝႃႈ။ မၼ်းၸၢႆးၼႆႉၵေႃႈ ပဵၼ်ၸဝ်ႈၶွင်ႁူင်းလိုဝ်ႈသဝ်းၼႆႉ ၵေႃႉဢွၼ်တၢင်းသုတ်းၼႆၶႃႈ။ မၼ်းၸၢႆးလၢတ်ႈဝႃႈ လႆႈၸႂ်ႉၶၢဝ်းယၢမ်းထိုင် 3 ပီ ဢၼ်လႄႇၸွမ်း တေလႆႈဝႃႈ လႄႇၸွမ်းလဵပ်ႈႁဵၼ်း ၼႂ်းမိူင်းထႆးပွတ်းတွၼ်ႈၼိူဝ် ပိူဝ်ႈတႃႇႁႃသိုဝ်ႉ ႁိူၼ်းၵဝ်ႇႁိူၼ်းၵႄႇ ႁိူၼ်းဢၼ်ပဵၼ်မႆႉသၵ်းၶမ်း ႁႃသိုဝ်ႉတူၼ်ႈမႆႉဢၼ်ႁႃယၢပ်ႇ ဢၼ်ၵဵဝ်ႇၵပ်းလူၺ်ႈလွင်ႈ ပုတ်ႉထသႃႇသၼႃႇ လၢႆႁဵင်တူၼ်ႈ မိူၼ်ၸိူင်ႉၼင်ႇ တူၼ်ႈသႃႇလႃႉ တူၼ်ႈမႆႉၺွင်ႇ တူၼ်ႈၼိဝ်ႉ ၸိူဝ်းၼႆႉ မႃးၽုၵ်ႇတီႈ ၼႂ်းပိုၼ်ႉတီႈၼၼ်ႉၼႆၶႃႈ။ ၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ တေႃႉတၢင်ႇၶၢမ်ႈႁူၺ်ႈၶၢမ်ႈလွႆ ၶၢမ်ႈၼမ်ႉ ၽၢၼ်ႇတၢင်းမူႇဝၢၼ်ႈ လၢႆတီႈလၢႆတၢင်း ယၢပ်ႇယၢပ်ႇၽိုတ်ႇၽိုတ်ႇ မိူဝ်ႈၽွင်းၼၼ်ႉၵေႃႈ ပိူဝ်ႈဝႃႈလႆႈၵႂႃႇသိုဝ်ႉၵႆၵႆႁေၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ဢဝ်ၵူၼ်းဢၼ်မီးၽီမႆႉလၢႆးမိုဝ်း မႃးႁဵတ်းမႃးသၢင်ႈ ၼင်ႇႁၢင်ႈလီႁၢင်ႈငၢမ်းၼၼ်ႉယဝ်ႉၼႆၶႃႈ။ ႁူင်းလိုဝ်ႈသဝ်းဢၼ်ၼႆႉၶႃႈၼေႃႈ ၼႄပႃးၽီမႆႉလၢႆးမိုဝ်း ၵဵဝ်ႇၵပ်းလူၺ်ႈလွင်ႈ ဢၼ်ၵဝ်ႇဢၼ်ၵႄႇၸိူဝ်းၼႆႉၼႆၶႃႈဢေႃႈ။ ၵေႃႈတေလႆႈဝႃႈ ႁၢင်ႈလီႁၢင်ႈငၢမ်းလူင်ဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ၶူဝ်းၶွင်ၵဝ်ႇၵႄႇ ဢၼ်မိူဝ်ႈၵွၼ်ႇမိူၼ်ႈသိုၼ်းလႄႈ ၸိူဝ်းၼႆႉၵေႃႈ ဢဝ်မႃးႁၢင်ႈၶိူင်ႈႁၢင်ႈၽၢင် ႁူင်းလိုဝ်ႈသဝ်းၼႆႉ တင်းၼမ်တင်းလၢႆ ဢမ်ႇဝႃႈတေပဵၼ်တီႈႁွင်ႈႁပ်ႉၵူၼ်း ႁွင်ႈလိုဝ်ႈ ပႃးၸဵမ်ႁွင်ႈၵိၼ်ၶဝ်ႈ လႄႈ ၸိူဝ်းၼႆႉၼႆၶႃႈဢေႃႈ။ ႁူင်းလိုဝ်ႈသဝ်းလူင် ၸိုဝ်ႈသဵင်ယႂ်ႇ တႃႇတႃႇထေႇဝီႇ ၵဵင်းမႂ်ႇၼႆႉ ပဵၼ်ႁူင်းလိုဝ်ႈသဝ်းႁႃႈလၢဝ်ၶႃႈၼေႃႈ။ ၵႃႈၶၼ်မၼ်းၵေႃႈ ဢၢၼ်ႇႁူဝ်ႁဵင်လၢၼ်ႉဝၢတ်ႇမၼ်းယဝ်ႉၼႆၶႃႈ။ ၵွပ်ႈပိူဝ်ႈဝႃႈ ႁၢင်ႈၶိူင်ႈဝႆႉ ၼင်ႇႁၢင်ႈလီႁၢင်ႈငၢမ်းတႄႉတႄႉဝႃႈဝႃႈ တူၺ်းၽင်ႁၢင်ႈၵေႃႈ ၼင်ႇႁၢင်ႈႁေႃ ၸိူင်ႉၼင်ႇႁဝ်းၶႃႈ လႆႈႁၼ်ၼႆယဝ်ႉ။ ႁူင်းလိုဝ်ႈသဝ်းၼႆႉ မီးဝႆႉယူႇတီႈ ဢိူင်ႇထႃႈသႃလႃး ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇၶႃႈ။ တၢင်းၵႂၢင်ႈမၼ်းၼႆႉတႄႉၵေႃႈ 153 ႁႆႈၼႆၶႃႈဢေႃႈ။ ႁွင်ႈလိုဝ်ႈၶႃႈၼႃႇ တေမီးယူႇ 123 ႁွင်ႈဝႃႈၼႆ။ ၸိုဝ်ႈဢၼ်ဝႃႈ တႃႇတႃႇထေႇဝီႇ ဢၼ်ဝႃႈၼၼ်ႉသမ်ႉ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၶေႃႈၵႂၢမ်းဢၼ်ဝႃႈ တႃႇတႃႇၼၼ်ႉ ၶႂ်ႈမၢႆထိုင် လၢဝ် လုၵ်ႈလၢဝ် ဢၼ်မီးယူႇၼိူဝ်ၵၢင်ႁၢဝ်။ ထေႇဝီႇၼႆႉသမ်ႉ ၶႂ်ႈပွင်ႇဝႃႈ ယုၵ်ႉယွင်ႈ ၵေႃႉယိင်း ၼၢင်းယိင်း ဢၼ်ၵျႃႉဢၼ်ၶႅၼ်ႇ ဢၼ်ႁၢင်ႈလီငၢမ်းလဝ်း ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁႅဝ်ၵေႃႈ တီႈႁူင်းလိုဝ်ႈသဝ်းၼႆႉၶႃႈ ၶဝ်ၼႆႉၵေႃႈ ဢွၵ်ႇပႅပ်ႇဢၼ်မီးတီႈပွင်ႇၵႂၢမ်းမၢႆၼႆၶႃႈၼေႃႈ။ မၼ်းတေမီး ၼိုင်ႈၽၵ်းတူ သၢမ်ၵျွင်းၼေႃႈ သၢမ်ၵျွင်း ၸဵတ်းၼွင် 12 ႁေႃၼႆၶႃႈဢေႃႈ။ ပေႃးဝႃႈမႃးတူၺ်းႁၢင်ႈၼႆၸိုင် မၼ်းတေဢွၵ်ႇဢသင်ႇ မိူၼ်ၸိူင်ႉၼင်ႇ ပဵၼ်ၼူၵ်ႉယုင်းၶႃႈ ႁၢင်ႈလီႁၢင်ႈငၢမ်း လူင်ဝႆႉႁဵတ်းၼႆၶႃႈဢေႃႈ။ လွင်ႈႁဵတ်းသၢင်ႈတင်းသဵင်ႈတင်းမူတ်းလႄႈ ဢွၵ်ႇၽၢင်ႁၢင်ႈမႃးၸိူင်ႉၼႆၼႆႉၵေႃႈ တေလႆႈဝႃႈပဵၼ်လွင်ႈတၢင်းသႂ်ႇၸႂ်လႄႈ လွင်ႈၶတ်းၸႂ်ၸဝ်ႈၶွင်ၼၼ်ႉ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၼေႃႈ။ လိူဝ်သေဝႃႈပဵၼ်ႁူင်းလိုဝ်ႈသဝ်း ဢၼ်ႁၢင်ႈလီႁၢင်ႈငၢမ်းယဝ်ႉ ယင်းပဵၼ်သရေႇၼႃႈတႃ ႁႄႈၵေႃႈပဵၼ်ဢၼ်ၼႄၽၢင်ႁၢင်ႈၶူဝ်း ၵဝ်ႇၵႄႇၵိုၵ်းပိုၼ်းဝႃႈသင်ဝႃႈ ၸိူဝ်းၼႆႉ တွၼ်ႈတႃႇၵူၼ်းမႃးလိုဝ်ႈသဝ်းလူးၵွၼ်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈႁဵတ်းသၢင်ႈၸိူင်ႉၼင်ႇၼႆၼႆႉ မီးၵူၼ်းယွင်ႈဢၢမ်းၼႆသေတႃႉၵေႃႈ မီးၵူၼ်းထတ်းသၢင် တင်းၼမ်တင်းလၢႆဝႃႈ ဢမ်ႇၵိုင်ႇငၢမ်ႇတီႈႁဵတ်းၸိူင်ႉၼႆၼႆၵေႃႈ မီးယူႇတင်းၼမ်ႁဵတ်းၼႆၶႃႈဢေႃႈ။ ဝၢႆးလင်သေ ႁူင်းလိုဝ်ႈသဝ်းဢၼ်ၼႆႉ လႆႈပိုတ်ႇပဵၼ်တၢင်းၵၢၼ်မႃးယဝ်ႉ ပေႃးဝႃႈၼႆၵေႃႈ ႁူပ်ႉထူပ်းၺႃးပၼ်ႁႃမႃးယူႇတႃႇ တေလႆႈဝႃႈ ႁူပ်ႉထူပ်းပၼ်ႁႃမႃးယူႇၶိူဝ်းယႂ်း မိူၼ်ၸိူင်ႉၼင်ႇဝႃႈ ၶၢတ်ႇထုၼ်းၶႃႈၼေႃႈ သုမ်းတိုၼ်းလၢင်းမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ႁႄႈၵေႃႈမီးပၼ်ႁႃ လွင်ႈၵၢၼ်ၶၢႆ သိုပ်ႇၶၢႆ ၸိူဝ်းၼႆႉ မႃးယူႇတႄႉတႄႉဝႃႈဝႃႈ ႁဵတ်းၼႆၶႃႈ။ လိူဝ်သေၼၼ်ႉၵေႃႈ ယင်းထုၵ်ႇၺႃး ၵူၼ်းႁဵတ်းၵၢၼ်ၵႂႃႇတိူင်ႇလၢတ်ႈ ယွၼ်ႉပိူဝ်ႈဝႃႈ ဢမ်ႇလႆႈႁပ်ႉၵႃႈၸၢင်ႈဝႃႈ သင်ဝႃႈၸိူဝ်းၼႆႉၼႆၼေႃႈ ၵေႃႈတေလႆႈဝႃႈ ႁူပ်ႉထူပ်းၺႃး လွင်ႈၶဵင်ႇတႃႉ လွင်ႈတၢင်းယၢပ်ႇ လွင်ႈသုမ်းတိုၼ်းလၢင်း ႁၢင်ႈၸိူဝ်းၼႆႉ မႃးယူႇၶိူဝ်းယႂ်းၼႆၶႃႈဢေႃႈ။ မိူဝ်ႈၽွင်းပီ 2023 ၶႃႈၼေႃႈ ပီပုတ်ႉထသၵ်ႉၵရၢတ်ႈ 2566 ၼၼ်ႉၼႆၶႃႈ မိူဝ်ႈၽွင်းၼၼ်ႉၼႆၵေႃႈ ဢၼ်မီးၶွမ်ႇပၼီႇ ဢိၼ်ႇတိူဝ်ႇၽႃႇဢိတ်ႉ ထိူဝ်ႇမွၼ်ႇၽႃႇဝိူဝ်ႇ ၸမ်ၵၢတ်ႇၼႆၼေႃႈ ပဵၼ်ၽူႈဢၼ်လႆႈဢွင်ႇပေႉ ၼႂ်းၵၢၼ်ၶႅင်ႇၶၼ်ၵၢၼ်သိုဝ်ႉ ၼႂ်းၵႃႈၶၼ် 3,594.62 လၢၼ်ႉဝၢတ်ႇ ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁႅဝ်ၵေႃႈ တေလႆႈဝႃႈမီးလွင်ႈလႅၵ်ႈလၢႆႈၸဝ်ႈၶွင်မႂ်ႇမႃးၼႆၼႃႇ။ ၽိူဝ်ႇဝႃႈထိုင်မႃးမိူဝ်ႈဝၼ်းထီႉ 28 ထိုင် 30 လိူၼ်ထူၼ်ႈထီႉ 3 ပီ 2025 ၼႆႉၶႃႈၼေႃႈ ၶဝ်ၵေႃႈတေလႆႈဝႃႈ ၸိူင်ႉႁိုဝ် ၶိုၼ်းပတ်းပူလူမေးသေ မၢင်တီႈမၢင်တီႈၵေႃႈ ၸတ်းႁဵတ်းပဵၼ်ၵၢတ်ႇၼႆၼေႃႈ ႁွင်ႉဝႃႈ ၵၢတ်ႇတတႃႇထေႇဝီႇ ႁဵတ်းၼႆၶႃႈ။ ၼင်ႇႁိုဝ်ပေႃးတေၸၢင်ႈႁဵတ်းႁႂ်ႈၵူၼ်းဢႅဝ်ႇလႄႇၶဝ်ၶႃႈၼေႃႈ မႃးၵိၼ် မႃးၸႂ်ႉ မႃးၸၢႆႇ ႁႂ်ႈမၼ်းပေႃးမီးသီသၼ် မီးၵူၼ်းၵိုၼ်းငိုၼ်းၶွၼ်ႈမႃးထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈ။ ႁႄႈလႄႈ ၼႂ်းဝၼ်းထီႉ 25 တေႃႇထိုင် 27 လိူၼ်ထူၼ်ႈထီႉ 4 ပီ 2025 ၶႃႈၼေႃႈ ၵေႃႈမိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၼႃႇ ၶဝ်ၼႆႉၵေႃႈ ယင်းမီးၶူင်းၵၢၼ် တေၸတ်းႁဵတ်းပၢင်ပွႆး ၶဝ်ႁွင်ႉဝႃႈ တတႃႇထေႇဝီႇ Summer Music on the Garden ၼႆၼေႃႈ။ ၼႆႉၵေႃႈ ၶႃႈလၢမ်းဝႃႈ တေမီးၵူၼ်းမႃးဢႅဝ်ႇမႃးလႄႇ မႃးၵိၼ်မႃးၵျေႃႇၵၼ် တင်းၼမ်တင်းလၢႆၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇပႆႇတၼ်းထိုင်ဝၼ်းထီႉ 25 ၼေႃႈ ၵၢင်ၼႂ်ၸဝ်ႉဝၼ်းထီႉ 23 ၼႆႉၵေႃႈ လႆႈထုၵ်ႇၺႃးၾႆးမႆႈၵႂႃႇသေၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ပိူင်ပဵၼ်ႁူဝ်ႁုပ်ႈၶႃႈၼေႃႈ ပွတ်းတွၼ်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈ ႁူင်းလိုဝ်ႈသဝ်း တတႃႇထေႇဝီႇ ဝႃႈၼင်ႇၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈလႆႈႁၼ်လၢႆလၢႆၵေႃႉၶႃႈ တီႈဢၼ်ပိူၼ်ႈမႃးထတ်းသၢင်လႄႈသင် ပၼ်တၢင်းႁၼ်ထိုင် လႄႈၸိူဝ်းၼႆႉၶႃႈၼႃႇ။ မၢင်ၸိူဝ်းၵေႃႈဝႃႈ ႁူင်းလိုဝ်ႈသဝ်းၼႆႉ တူၺ်းၵေႃႈမိူၼ်ဝၢင်းမိူၼ်ႁေႃ ယဝ်ႉၵေႃႈမိူၼ်ဝတ်ႉမိူၼ်ၵျွင်း ႁဵတ်းၸိူင်ႉၼႆၵေႃႈမီးၼေႃႈ။ မၢင်ၵေႃႉၵေႃႈဝႃႈ မၼ်းတေလႆႈဝႃႈၸိူင်ႉႁိုဝ် ၶူဝ်းၶွင်ၵဝ်ႇၵႄႇ ၵိုၵ်းပိုၼ်းဝႃႈသင်ဝႃႈၸိူဝ်းၼႆႉ မၢင်ပွၵ်ႈမၢင်လႂ် ပေႃးဝႃႈဢဝ်မႃးသိုပ်ႇၸႂ်ႉသိုပ်ႇႁဵတ်းသိုပ်ႇသၢင်ႈၼႆ ပေႃးဝႃႈၸဝ်ႈၶွင်ပိူၼ်ႈဢမ်ႇၶႂၢင်ႉဝႃႈသင်ဝႃႈၸိူဝ်းၼႆႉၵေႃႈ မၼ်းလႅပ်ႈတေမီးသင်သေလွင်ႈလွင်ႈ ပဵၼ်သေလွင်ႈလွင်ႈၵႂႃႇၵေႃႈ ၸၢင်ႈပဵၼ်လႆႈၼႆ မၢင်ၵေႃႉၵေႃႈႁၼ်ထိုင်ၸိူင်ႉၼႆၼေႃႈ။ မၢင်ၵေႃႉၵေႃႈဝႃႈ ႁဵတ်းဢသင် ပဵၼ်ႁေႃပဵၼ်ဝၢင်းၼႆ ပႃႇလႃႇ မၼ်းၸၼ်ႉသုင်ႁႅင်းၼႃႇႁေလႄႈ သင်ဝႃႈၵူၼ်းဢၼ်ပဵၼ်ၸဝ်ႈမၼ်းႁႃႉ ဢမ်ႇၼၼ်ၵေႃႈ ၵူၼ်းယူႇၵူၼ်းႁၢင်ႈ ပႃႇရမီႇဢမ်ႇသုင်ထိုင်ၶၼၢတ်ႈၼႆၵေႃႈ မၼ်းတေဢမ်ႇၵိုင်ႇငၢမ်ႇလႄႈယူႇၼႆ မၢင်ၵေႃႉပိူၼ်ႈၵေႃႈ ပၼ်တၢင်းႁၼ်ထိုင်ႁဵတ်းၼႆၼၼ်ႉၼႃႇၼေႃႈ။ ပီႈၼွင်ႉႁဝ်းၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၼႆၶႃႈဢေႃႈ။ ယဝ်ႉၵေႃႈ ပေႃးဝႃႈမႃးဝူၼ်ႉၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ ၵေႃႈၶုၵ်းၸႂ်လႆႈ မၼ်းမီးမၢင်ၵေႃႉၶႃႈၼေႃႈ ပိူၼ်ႈၵေႃႈဢွၵ်ႇမႃးထတ်းသၢင်ၶႃႈၼႃႇ မိူၼ်ၸိူင်ႉၼင်ႇ ၶူဝ်းၸဝ်ႈၾႃႉၸိူဝ်းၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၼႃႇ ၵေႃႈဢဝ်ၶူဝ်းၸဝ်ႈၾႃႉမႃးၶၢႆ မႃးသိုဝ်ႉမႃးၼုင်ႈႁႂ်ႈၼႆၼႆႉၼႃႇ သိၼ်ႈတူင်ႇၸဝ်ႈၾႃႉ သိၼ်ႈတူင်ႇၸဝ်ႈၼၢင်း သင်သင်ႁႂ်ႈၼႆၶႃႈၼေႃႈ ၶိူဝ်းၸဝ်ႈၾႃႉႁၢင်ႈႁႂ်ႈၼႆ မိူၼ်ၼင်ႇပွႆးပၢင်ၶႅၵ်ႇမၢင်ပၢင်ၵေႃႈ ႁဵတ်းဢသၢင်ႇပဵၼ် ၸဝ်ႈၾႃႉၸဝ်ႈၼၢင်းၸဝ်ႈႁၢင်ႈ ႁဵတ်းၸိူင်ႉၼႆၼႆႉ ဢၼ်ၼႆႉၵေႃႈ လၢႆလၢႆၵေႃႉၵေႃႈ ထတ်းသၢင်ဝႃႈ မၼ်းၵိုင်ႇလီပဵၼ်ယူႇ ၶူဝ်းၸၼ်ႉသုင်ၸၼ်ႉႁၢင်ႈၼႆႉ ၵူၼ်းဝၢၼ်ႈဢမ်ႇၵိုင်ႇလီ ဢဝ်မႃးၼုင်ႈယူႇ သင်သင်ယူႇၼႆ လၢႆလၢႆၵေႃႉၵေႃႈ ထတ်းႁၼ်ၸိူင်ႉၼင်ႇၼႆယူႇၼၼ်ႉၼႃႇၼေႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၵေႃႈ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ Market Tree ၼႆႉၶႃႈၼေႃႈ လႆႈၵဵပ်းႁွမ်တွမ်တႅမ်ႈတၢင်ႇဝႆႉၼႆႉၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။